လိူၵ်ႈတင်ႈ ဢၼ်ၶွင်ႇသီႇသိုၵ်းမၢၼ်ႈ တေၸတ်းႁဵတ်း ၼႂ်းႁၢင်ပီ 2025 ၼႆႉ မၼ်းလၢၵ်ႇလၢႆးၸိူင်ႉႁိုဝ်။ ၼႂ်းလိူၼ်တီႇသႅမ်ႇပႃႇ ႁၢင်ပီ 2025 ၼႆႉ သိုၵ်းမၢၼ်ႈႁၢင်ႈႁႅၼ်း တႃႇတေၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ၵမ်းၶၵ်ႉၵမ်းတွၼ်ႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၵမ်းၼႆႉ ၼင်ႇႁိုဝ်ဝၢၼ်ႈမိူင်း တေမီးလွင်ႈၼိမ်သဝ်းၵတ်းယဵၼ်၊ ၼင်ႇႁိုဝ်ၽူႈဢွၼ်ႁူဝ်ၵူၼ်းမိူင်း တေၶဝ်ႈမႃးၶိုၼ်းတီႈၼႂ်းၵၢၼ်ၽွင်းငမ်းလႄႈ ၼင်ႇႁိုဝ်တေႁွတ်ႈၵႂႃႇၶိုၼ်းတီႈၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇ ဝႃႈၼႆယဝ်ႉ။ ၽူႈလဵပ်ႈႁဵၼ်းၶဝ်တႄႉ လၢတ်ႈဝႃႈ သိုၵ်းမၢၼ်ႈၶႂ်ႈၶတ်းၸႂ်ႁဵတ်းႁႂ်ႈဢႃႇၼႃႇ ဢၼ်ၶဝ်ယိပ်းၵမ်ဝႆႉ ဢၼ်ဢမ်ႇမႅၼ်ႈတၢင်းၵၢၼ်ၼၼ်ႉ ၶဝ်ႈမႃးၼႂ်းတၢင်းၵၢၼ်မႃးၵူၺ်း ဝႃႈၼႆလႄႈ ပိုၼ်ႉတီႈၵမ်ႈၼမ် ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ လႆႈၶၢမ်ႇတၢမ်ႇၽေးပၢင်တိုၵ်းသိုၵ်းသိူဝ်ဝႆႉ။ ပိုၼ်ႉတီႈဢၼ်တေၸတ်းႁဵတ်းပၢင်လိူၵ်ႈတင်ႈလႆႈၼၼ်ႉၵေႃႈ မီးၵမ်ႈဢေႇၵူၺ်း။ ၵွပ်ႈၼၼ်လႄႈ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈႁၢင်ႈႁႅၼ်း တႃႇတေၸတ်းႁဵတ်း ၼႂ်းႁၢင်ပီ 2025 ၼႆႉ မီးလွင်ႈပႅၵ်ႇပိူင်ႈၵၼ်တင်း ပၢင်လိူၵ်ႈတင်ႈမိူဝ်ႈပူၼ်ႉမႃးၸိူဝ်းၼၼ်ႉယူႇၸဵတ်းၶေႃႈ။ ပၢင်လိူၵ်ႈတင်ႈ ဢၼ်တေၸႅၵ်ႇၽႄသေ ၸတ်းႁဵတ်းၵႂႃႇ ၵမ်းၶၵ်ႉၵမ်းတွၼ်ႈ။ ႁၢင်ႈၽၢင်ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈႁၢင်ႈႁႅၼ်း တႃႇတေၸတ်းႁဵတ်း ႁၢင်ပီ 2025 ၼႆႉ ၶႂ်ႈငၢႆးၵၼ်တင်း ပၢင်လိူၵ်ႈတင်ႈ ၽွင်းပီ 1951 ထိုင် 1952 ပူၼ်ႉမႃးၼၼ်ႉ ယွၼ်ႉတေၸႅၵ်ႇၽႄပဵၼ်ၶၵ်ႉပဵၼ်တွၼ်ႈသေ ၸတ်းႁဵတ်းၵႂႃႇ။ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်း ၼႂ်းႁၢင်ပီ 2025 ၼႆႉ သိုၵ်းမၢၼ်ႈၸႅၵ်ႇၽႄပဵၼ်သၢမ်ၶၵ်ႉတွၼ်ႈ။ ပၢင်လိူၵ်ႈတင်ႈ ဢၼ်ၸႅၵ်ႇၽႄပဵၼ်ၶၵ်ႉပဵၼ်တွၼ်ႈသေ ၸတ်းႁဵတ်းၵႂႃႇၼႆႉ ပွၵ်ႈၼႆႉပဵၼ်ပွၵ်ႈၵမ်းႁႅၵ်ႈ ၼႂ်းၶၢဝ်းတၢင်း 70 ပီပူၼ်ႉမႃး။ မိူၼ်ၼင်ႇပၢင်လိူၵ်ႈတင်ႈ ၸိူဝ်းၸတ်းႁဵတ်းမႃး ဝၢႆးလင်ပီ 1951၊ 1952 တေႃႇပေႃးထိုင်ပၢင်လိူၵ်ႈတင်ႈ ၼႂ်းပီ 2020 ၼႆႉ ဢမ်ႇလႆႈႁၼ်ၸႅၵ်ႇၽႄသေ ၸတ်းႁဵတ်းၵႂႃႇ။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ တင်းမူတ်းမီး 330 ၸႄႈဝဵင်း။ ၼႂ်း 330 ၸႄႈဝဵင်းၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ တေၸတ်းႁဵတ်းပၢင်လိူၵ်ႈတင်ႈ ၶၵ်ႉတွၼ်ႈၼိုင်ႈၵႂႃႇ တႃႇ 102 ၸႄႈဝဵင်း။ ၵွပ်ႈၼၼ် ၶၢတ်ႈလၢမ်းဝႆႉဝႃႈ တူဝ်ႈမိူင်းမၢၼ်ႈပတ်းပိုၼ်ႉၼႆႉ ပိုၼ်ႉတီႈဢၼ်သိုၵ်းမၢၼ်ႈၵုမ်းၵမ်ဝႆႉ မီးၼႂ်းၵႄႈ 35% ထိုင် 40% ၵူၺ်း။ ၵူၼ်းၸိူဝ်းပၵ်းတႃလဵပ်ႈႁဵၼ်းၸွမ်းလွင်ႈပၢင်လိူၵ်ႈတင်ႈၶဝ် လၢတ်ႈၼႄၼင်ႇၼႆ။ ၵူၺ်းၵႃႈ ၸုမ်းၶၢဝ်ႇ ISP မျၢၼ်ႇမႃႇတႄႉ လၢတ်ႈဝႃႈ ၼႂ်းပီ 2025 ၼႆႉ လွင်ႈၵုမ်းထိင်းၼႃႈလိၼ် မီးလွင်ႈလႅၵ်ႈလၢႆႈမႃး တူဝ်ႈမိူင်းပတ်းပိုၼ်ႉၼႆ ၸုမ်းလုၵ်ႉၽိုၼ်ႉၶဝ် ယိုတ်းၵုမ်းၵမ်လႆႈတႃႇ 33% သေ ဢၼ်ၵိုတ်းလိူဝ်ထႅင်ႈ 67% သမ်ႉ ပဵၼ်သိုၵ်းမၢၼ်ႈၵုမ်းၵမ်ဝႆႉၼႆယဝ်ႉ။ ၶေႃႇမသျိၼ်ႇပၢင်လိူၵ်ႈတင်ႈ တႂ်ႈသိုၵ်းမၢၼ်ႈၵုမ်းၵမ်တႄႉ ပိုၼ်ၽၢဝ်ႇဝႆႉဝႃႈ သဵၼ်ႈမၢႆၶႅပ်းၵၢင်ၸႂ် ဢၼ်ပေႉၸိူဝ်းၼၼ်ႉ တေပိုၼ်ၽၢဝ်ႇဢွၵ်ႇပၼ်ၸွမ်း ၼႂ်းဝၼ်းၼၼ်ႉၵမ်းလဵဝ်။ ၵူၺ်းၵႃႈ တႅၼ်းၽွင်းၸိူဝ်းဢွင်ႇပေႉၼၼ်ႉ ပဵၼ်ၽႂ်ၼႆတႄႉ ပေႃးပၢင်လိူၵ်ႈတင်ႈယဝ်ႉတူဝ်ႈၵႂႃႇ တင်းသၢမ်ၶၵ်ႉတွၼ်ႈသေ ၸင်ႇတေပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်။ မိူဝ်ႈပၢင်လိူၵ်ႈတင်ႈၸိူဝ်းပူၼ်ႉမႃး မိူၼ်ၼင်ႇပီ 2015 လႄႈ 2020 ၸိူဝ်းၼၼ်ႉတႄႉ ၸတ်းႁဵတ်းဝၼ်းလဵဝ်ၵၼ်တင်းမူတ်းသေ ၶႅပ်းၵၢင်ၸႂ်ၸိူဝ်းဢွင်ႇပေႉဝႆႉၼၼ်ႉၵေႃႈ ပိုၼ်ၽၢဝ်ႇပၼ်ၶမ်ႈၶိုၼ်းၼၼ်ႉၵမ်းလဵဝ်။ ပၢင်လိူၵ်ႈတင်ႈၸိူဝ်းပူၼ်ႉမႃးၼၼ်ႉ ယွၼ်ႉပၼ်ႁႃပတိၶၢတ်ႈပၢင်တိုၵ်းသိုၵ်းသိူဝ်ၼႂ်းမိူင်းသေ ၵူၺ်းၵႃႈ ပိုၼ်ႉတီႈၸိူဝ်းဢမ်ႇၸၢင်ႈႁဵတ်းပၢင်လိူၵ်ႈတင်ႈၼၼ်ႉ ဢမ်ႇၼမ်ပဵင်းၵၼ်တင်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈႁၢင်ႈႁႅၼ်းတႃႇတေၸတ်းႁဵတ်း ပီ 2025 ၼႆႉ။ ယၢမ်းလဵဝ် ၼႂ်းပိုၼ်ႉတီႈမိူင်းႁူမ်ႈတုမ်ပတ်းပိုၼ်ႉ မွၵ်ႈႁူဝ်ပၢၵ်ႇ 70% ၼႆႉ ပဵၼ်ပိုၼ်ႉတီႈၸိူဝ်းမီးပတိၶၢတ်ႈပၢင်တိုၵ်းသိုၵ်းသိူဝ်ယူႇ။ လိူဝ်ၼၼ်ႉ ယွၼ်ႉၽေးဢိင်ႇသၼ်ႇၽႅၼ်ႇလိၼ်ဝႆ ၽေးၼမ်ႉထူမ်ႈၼမ်ႉၼွင်းလႄႈ ၽေးသၽႃႇဝတၢင်ႇဢၼ်သေ ၵူၼ်းမိူင်းၸိူဝ်းလႆႈၶၢႆႉပၢႆႈ ၽၢတ်ႇယၢၼ်ႁိူၼ်းယေးတီႈယူႇတၼ်းသဝ်းၵေႃႈ မီးႁူဝ်လၢၼ်ႉၵေႃႉ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈႁၢင်ႈႁႅၼ်းတႃႇတေၸတ်းႁဵတ်း ပီ 2025 ၼႆႉ ၼႂ်းၵႄႈၵူၼ်းၸိူဝ်းတေတွတ်ႈၶႅပ်းၵၢင်ၸႂ်ၵေႃႈ တိုၵ်ႉမီးလွင်ႈထဵင်ၵၼ်ယူႇဝႃႈ ထုၵ်ႇလီသႂ်ႇ ဢမ်ႇထုၵ်ႇလီသႂ်ႇၼႆယူႇလႄႈ တေၸၢင်ႈပဵၼ်ပၢင်လိူၵ်ႈတင်ႈ ဢၼ်မီးႁူဝ်ၼပ်ႉၵူၼ်းတွတ်ႈၶႅပ်းၵၢင်ၸႂ် ဢေႇလိူဝ်ပိူၼ်ႈသုတ်းယူႇၼႆ ၽူႈပၵ်းတႃလဵပ်ႈႁဵၼ်းၸွမ်းပၢင်လိူၵ်ႈတင်ႈ ပီ 2025 လႄႈတင်းပီ 2020 ၶဝ် လၢတ်ႈဝႆႉၼင်ႇၼႆ။